ပႆၵႂႃႇၶၢင်ႈၼႃႈထႅင်ႈၵေႃႈ မၼ်းၵေႃႈတေမိူၼ်ၼႆၶႃႈ။ ၼႆႉ တေယၢဝ်းလူင်းဝႆႉၼႆႉ ၵႂႃႇထိုင်ၼၼ်ႉပုၼ်ႉ ယဝ်ႉတေပဵၼ်တၢင်းတိူၵ်ႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ဢၼ်ပဵၼ်ႁဝ်းလုၵ်ႉတီႈသၽၢၼ်းၼၼ်ႉမႃးယဝ်ႉၵေႃႈ ပေႃးဝႃႈႁဝ်းဢၢင်ႈမိူဝ်းဢဝ်ၵႂႃႇၼႃႇဝႃႈ တႄႉၵေႃႈဝႃႈ ၼႄႉၼမ်းဝႃႈ တီႈၼႆႈမၼ်းမီးထႅင်ႈတီႈၶႃႈ တီႈႁၢင်ႈလီၼႆႉ ႁဝ်းၵေႃႈလႆႈမႃးတီႈၼႆႈၶႃႈ။ မၼ်းၵေႃႈႁၢင်ႈလီတႄႉၼႃႇ မၼ်းၵေႃႈ ပေႃးႁဝ်းလုၵ်ႉတီႈၶူဝ် ဢၼ်မိူဝ်ႈၵႆႈဢွၵ်ႇမႃး ႁူဝ်ၸႂ်ၵႆႇၶူဝ်ၼၼ်ႉၼႃႇ ၶႃႈတၢင်ႇၸိုဝ်ႈပၼ် ႁူဝ်ၸႂ်ၵႆႇၶူဝ်။ ပေႃးႁဝ်းလုၵ်ႉတီႈၼၼ်ႈဢွၵ်ႇမႃးၵေႃႈ မၼ်းတေမီးတၢင်းသၢႆႉတၢင်းၶႂႃ ပေႃးႁဝ်းမႃးတၢင်းၶႂႃၼႆႉၵေႃႈ ၶႃႈတေမႃးထိုင်တီႈၼႆႈၶႃႈၼႃႇ။ မၼ်းပိူၼ်ႈႁွင်ႉဝႃႈ ၶိူၼ်ႇမႄႈၵူင်း မိူၼ်ၵၼ်ငၢႆႈၵွၼ်ႇၶႃႈ။ ၸိုင် ယဝ်ႉ ပေႃးႁူဝ်ၶမ်ႈၼႆႉ တေမီးၵူၼ်းမႃးဝိင်ႈႁႂ်ႈၼႆၶႃႈၼႃႇ။ ၵူၼ်းမႃးဝိင်ႈ မိူၼ်ၵၼ်ၼႆႉ ၽၢၼ်ႇၵၼ်သွင်သၢမ်ၵေႃႉ။ တိုၵ်ႉပဵၼ်ၶၢဝ်းႁၢင်ႈလီၶႃႈၼႃႇ။ မႆႈၵေႃႈမႆႈ မႆႈၵေႃႈမႆႈမိူၼ်ၵၼ်ၼႃႇ။ ဢူဝ်ႇၶေႇ လဵဝ်ၶႃႈႁွင်ႉဢႃႇ တူၺ်းႁႃဝႃႈမီးယၢင်ႇလၢႆၼႆ။ ၵေႃႈမႃးၵၼ်သွင်ၵေႃႉၶႃႈ မိူဝ်ႈၼႆႉ ၵပ်းတႃၵေႃႈ သႃႇထုငူၺ်ႇယဝ်ႉ ၵပ်းၶႃႈ။ ႁႂ်ႈမၼ်းၸုင်ၵႂၢႆးဝႆႉ။ ဢေႃႈ ၼႆႉပႅၵ်ႇပႅၵ်ႇၼႃႇ ပဵၼ်မႆႉၶႃႈၼႃႇ သဵင်ဝႃႈသိုဝ်ႈသိုဝ်ႈၵေႃႈ ႁဝ်းတေပႆၵႂႃႇၶႃႈၼႃႇ တၢင်းၼႃႈၼႃႇ။ ပေႃးဝႃႈႁဝ်းပႆၵႂႃႇတၢင်းၼႃႈထႅင်ႈၵေႃႈ မၼ်းၵေႃႈတေမိူၼ်ၼႆၶႃႈ။ ၼႆႉ တေယၢဝ်းလူင်းဝႆႉၼႆႉၼႆႉ ၵႂႃႇထိုင်ၼၼ်ႉပုၼ်ႉ ယဝ်ႉတေပဵၼ်တၢင်းတိူၵ်ႈ မၼ်းတေပဵၼ်တီႈၵူၼ်းၵဵၵ်ႈဢွၵ်ႇ ဢဵၼ်ႁႅင်း တေမႃးလႅၼ်ႈလဵၼ်ႈႁႂ်ႈၼႆၶႃႈ။ ပေႃးတေမီးႁၢင်ႈဢႃႈ မၼ်းၵေႃႈမီးႁၢင်ႈၵွၼ်ႇ ၵေႃႈၼႃႇ တႃႇၵူၼ်းတီႈၵဵၵ်ႈထၢႆႇႁူပ်ႉ ၽႂ်ၶႂ်ႈထၢႆႇဝီႇတီႇဢူဝ်ႇႁၢင်ႈလီလီ ၽႂ်ၶႂ်ႈထၢႆႇမိဝ်းသိၵ်ႉ MV ၵေႃႈ ပႂ်ႉတူၺ်းၶႃႈၼႃႇ။ ယဝ်ႉၵေႃႈ ပေႃးတူၺ်းၵၢင်ၼႆႉ ႁၢမ်ႈတေပဵၼ်ႁူၺ်ႈပဵၼ်လွႆၶႃႈ။ ႁိုင်ႁိုင်ၼၢၼ်းၼၢၼ်း မၼ်းလီၼႆၵေႃႈ ၵျေႃႇၶႃႈၼႃႇ ၼႆႉၼႃႇ။ လႅတ်ႇၵေႃႈ မႆႈလီၵျႃႉ။ ၵေႃႈ မိူဝ်ႈၼႆႉတႄႉ တေဢမ်ႇပေႃးမီးယၢင်ႇၶႃႈ။ မၼ်းတေမီး ဢၼ်ဝီႇတီႇဢူဝ်ႇ ဢၼ်ႁၢင်ႈလီလီၵေႃႈ တေဝႆႉၶိုၼ်ႈၼႆၶႃႈ။ ၵေႃႈ မႃးၼႄႉၼမ်းတီႈလႄႇၼႆၶႃႈၼေႃႈ။ ပေႃးဝႃႈ ၽႂ်ၶႂ်ႈမႃး ပေႃးဝႃႈ လုၵ်ႉၵုင်းထဵပ်ႈမႃးႁႃႉ လုၵ်ႉမိူင်းတႆးမႃးႁႃႉ ၶႂ်ႈမႃးလႄႇၼႆၵေႃႈ မႃးလႄႇၸိူင်ႉၼႆၵေႃႈ ႁၢင်ႈလီဢေႃႈၵွၼ်ႇၶႃႈ။ မၼ်းၵေႃႈဢမ်ႇပေႃးၵႆႁေၵႃႈၶႃႈၼႃႇ။ မႃးလႄႇႁေမွၵ်ႈ 5 မူင်း လုၵ်ႉတီႈၼႂ်းမိူင်းၵဵင်းမႆႇဢွၵ်ႇမႃး လႄႈၵေႃႈ မႃးၼင်ႈလဵၼ်ႈတီႈၼႆႈ မႃးဢုပ်ႇၵၼ် လႆႈၵေႃႈလႆႈသေ မႃးထၢႆႇႁူပ်ႉပေႃႉပုင်ႇ ထၢႆႇဝီႇတီႇဢူဝ်ႇၼႆၵေႃႈ ပဵၼ်တီႈႁၢင်ႈလီလႆႈၶႃႈ။ မိူဝ်ႈၼႆႉတႄႉ တေဢမ်ႇပေႃးမီးႁၢင်ႈၼမ်ၶႃႈၼႃႇ၊ တေဢမ်ႇပေႃးမီးၵႃႇႁဵတ်းၵႃႇၵိၼ်ဢီႈသင်ၼမ်ၶႃႈ။ တေယွၼ်းပေႃးၶႃႈၼႃႇ ၼၼ်ႉၶႃႈၼႃႇ။ ပေႃးၽႂ်ၵဵၵ်ႈၼႆ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်။ ယဝ်ႉၵေႃႈ တၢင်းလင်မၼ်းၼႆႉ ႁဝ်းၶႃႈတေၶိုၼ်ႈဝႆႉပၼ် ဝီႇတီႇဢူဝ်ႇႁၢင်ႈလီလီ ဢၼ်ႁဝ်းထၢႆႇမႃးမိူဝ်ႈၼႆႉၶႃႈ။ ယႃႇပေလိုမ်းပႂ်ႉတူၺ်းၵၼ်ၶႃႈၼႃႇ။ ပေႃးၵဵၵ်ႈၼႆၵေႃႈ သႂ်ႇဝႆႉပၼ်ၶႂၢမ်းၶဵၼ်တၢင်းတႂ်ႈ။ ပေႃးဝႃႈၽၢပ်ႈမၼ်းဢမ်ႇႁၢင်ႈလီၼႆၵေႃႈ ႁဝ်းၶႃႈတေၽႅမ်ႇ တေၽိုၵ်းႁဵတ်းႁႂ်ႈမၼ်းႁၢင်ႈလီလိူဝ်ၵဝ်ႇၶႃႈ။ မႂ်ႇသုင်ၶႃႈ။